မႂ်ႇသုင်ၶႃႈ မိူဝ်ႈၼႆႉၵေႃႈ တေမႃးႁဵတ်းၼႄလၢႆးဢၼ်သဵင်ႈၼႆၶႃႈၼေႃႈ။ လၢႆးႁဵတ်းတူဝ်လဵၵ်ႉ တူဝ်ၾႆး ႁဵတ်းတူဝ်လဵၵ်ႉ ၾႆးဢွၵ်ႇတၢင်းလင်ၼႆၶႃႈၼေႃႈ။ ဢွၼ်တၢင်းသုတ်း ႁဝ်းတေလႆႈၵႂႃႇတႅမ်ႈလိၵ်ႈမၼ်းၵွၼ်ႇၶႃႈ။ တႅမ်ႈဝႃႈတႆး တႅမ်ႈဝႃႈၸိူင်ႉႁိုဝ်ၵေႃႈလႆႈၼႆၶႃႈၼေႃႈ။ တႆးမိူင်းသူႈ။ သႂ်ႇၾွၼ်ႉမၼ်း။ လေႃႇလႆႈ သဵင်ႈၼႆၶႃႈၼေႃႈ။ ၵမ်းၼႆႉၵေႃႈ မႃးသႂ်ႇသီၶႃႈ၊ သႂ်ႇသီမၼ်း လဵဝ်ၵေႃႈ သႂ်ႇဝႃႈသီလႅင် သီသူမ်ႈ။ ၵမ်းၼႆႉ ဢဝ်မႃးၵဵပ်းၶႃႈၼေႃႈ။ မၼ်းမီးလၢႆၶၼ်ႈတွၼ်ႈၼႃႇၶႃႈ။ ၵမ်းၼႆႉ မႃးၵဵပ်းၶႃႈၼေႃႈ။ ၵမ်းၼႆႉ ႁဝ်းမႃးၵဵပ်းၶႃႈၼေႃႈ။ ၵဵပ်းတူဝ်လဵၵ်ႉၵွၼ်ႇၶႃႈၼေႃႈ။ ၵဵပ်းပႅတ်ႈ ႁႂ်ႈမၼ်းပဵၼ်ႁူး ပဵၼ်ႁူး။ တူဝ်လိၵ်ႈၾႆး ၼႆႉၶႃႈၼေႃႈ၊ ႁဵတ်းတူဝ်လိၵ်ႈၾႆး ၼႆႉၶႃႈဝႃႈၼႃႇ။ မီးလၢႆၶၼ်ႈတွၼ်ႈ တႄႉတႄႉဝႃႈဝႃႈ သႂ်ႇဝႃႈႁဵတ်းလႆႈငၢႆႈငၢႆႈၵူၺ်းၶႃႈၼေႃႈ။ ၵဵပ်းထႅင်ႈၶႃႈ။ ဢွၼ်တၢင်းသုတ်း ၶဝ်ႈၵႂႃႇၼႂ်းယူႇထုပ်ႉထႅင်ႈၶႃႈၼေႃႈ။ ၶဝ်ႈၵႂႃႇႁႃလူတ်ႇၾၢႆႇမၼ်းၶႃႈ။ ၶဝ်ႈၵႂႃႇတႅမ်ႈဝႃႈ XOO ဢၼ်ၸႂ်ႈ LOO ၼႆႉၶႃႈၼႃႇ။ L ၸႂ်ႈ L ၼႆႉၶႃႈ LOO HD HD ၼႆႉၼႃႇ။ ၼႆႉ တေလႆႈၵႂႃႇႁႃၸိူင်ႉၼႆမႃးထႅင်ႈၵွၼ်ႇ၊ တေလႆႈၵႂႃႇလူတ်ႇၸိူင်ႉၼႆမႃးထႅင်ႈ။ ၸႂ်ႈဝႃႈ မၼ်းတေလႆႈ ယၢင်ႇဝႃႈၶႃႈၼႃႇ။ တေလႆႈၵႂႃႇတႅမ်ႈဝႃႈ ၾၢႆႇလေႇသိူဝ်ႇ ၼႆႉမၼ်းမီး၊ တေတႅမ်ႈဝႃႈ ၾၢႆႇလေႇသိူဝ်ႇ ၼႆႉ ၾၢႆႇလေႇသိူဝ်ႇ ၸိူင်ႉၼႆၼႃႇ။ ၸိူင်ႉၼႆၼႃႇ။ ဢဝ်ၵႂႃႇမႃး တေလႆႈမီးလၢႆၶၼ်ႈတွၼ်ႈ တေလႆႈမီးဢႅပ်ႉလူတ်ႇမၼ်း။ လိူၵ်ႈပဵၼ် 720p HD တဵၵ်းလူတ်ႇ။ ယဝ်ႉ။ ၶဝ်ႈမႃးၼႂ်း ၶီႇမႃႇသတႃႇ ၼႆႉၼႆႉၼႃႇ ၼႆႉ ဢႅပ်ႉတူဝ်ၼႆႉ ၶီႇမႃႇသတႃႇၼႆႉ ဢႅပ်ႉတူဝ်လႅင်ၼႆႉ ၼႂ်းသတူဝ်းမီးၶႃႈၼေႃႈ။ ၶဝ်ၵေႃႈလူတ်ႇဢဝ်ၼႆႉၶႃႈ။ လိူၵ်ႈပဵၼ် 16.9 ၶႃႈၼေႃႈ။ ဢၼ်မႃးၵႆႉၼႆႉ လိူၵ်ႈၾၢႆႇမၼ်းမႃးဢွၼ်တၢင်းၶႃႈၼႃႇ။ တေလႆႈလိူၵ်ႈၾၢႆႇမႃးဢွၼ်တၢင်း။ တေ ၼိုင်ႈ ႁဝ်းတေလႆႈမႃးဢဝ်သဵင်ဢွၵ်ႇၼႃႇၼေႃႈ။ တတ်းသဵင်မၼ်းဢွၵ်ႇ ၼႆႉ ယႅၵ်ႈသဵင်ဢွၵ်ႇမႃးၼႆႉ လႄႈလူပ်ႉသဵင်ပႅတ်ႈၼႃႇ။ ယဝ်ႉၵေႃႈ မႃးဢဝ်လေႇယႃႇ တီႈႁဝ်းႁဵတ်းဝႆႉမိူဝ်ႈၵႆႈၼႃႇ တႆးမိူင်းသူႈၼႃႇ ၼႃႇ။ ယဝ်ႉၵေႃႈ ဢဝ်ၵဵဝ်ႇၵပ်းၵေႃႈၼႆႉ ၸၼ်မႃးၼႆႉႁႃႉ ၸၼ်မႃးၼႆႉႁႃႉ။ ယဝ်ႉၵေႃႈ ၾၢႆႇမၼ်းၼႆႉ ဝၢင်းယၢဝ်းၼႃႇၵေႃႈ ၵႅတ်ႇပႅတ်ႈၼႃႇ တင်းၼႆႉ တင်းၼႆႉ ၼႆႉၼႆႉ ၶႂ်ႈသႂ်ႇၽဵင်းၵႂၢမ်း သႂ်ႇၽဵင်းၵႂၢမ်းၵေႃႈလႆႈ။ ၵမ်းၼႆႉၵေႃႈ ၼႆႉၵေႃႈ ၼႃႇ မႂ်ႇသုင်ၶႃႈ။